မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်း တီႈႁၵ်ႉၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လီႁၵ်ႉၵူႈၵေႃႉၶႃႈ ႁၵ်ႉၵူႈၵေႃႉၶႃႈၼေႃႈ မႂ်ႇသုင်ၶႃႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 85 ဢမ်ႇၼၼ်ၵေႃႈ တူဝ်ၼပ်ႉ 58 ပွင်ႇဢၼ်လဵဝ်ၵၼ်ၶႃႈ တီႈပွင်ႇပဵၼ်ဢၼ်လဵဝ်ၵၼ်။ တူဝ်ၼပ်ႉ 58 တူဝ်ၼပ်ႉ 85 ပဵၼ်ၸိူင်ႉႁိုဝ် ဢထိပ်ႉပႄႇမၼ်းၼႃႇ။ ပေႃးသူၸဝ်ႈတူၺ်းၼင်သၢမ်ၸုမ်းၼႆႉ သူၸဝ်ႈတူၺ်းဢဝ် ၸူဝ်းသူဝ်းၼၼ်ႉၼႃႇ ၼႃႇ။ ၵူၼ်းၸႂ်ႉတူဝ်ၼပ်ႉ 58 85 ၼႆႉ မိူၼ်ၸူဝ်းသူဝ်းလီလီၼႃႇ ၸူဝ်းသူဝ်း။ ၼႂ်းသၢမ်ၸုမ်းၼႆႉ ၼၼ်ႉတေမီးၸုမ်းၸူဝ်းသူဝ်း ၸုမ်းလဝ်ႈပီႇ ၸုမ်းသုၼ်းၵူၼ်းၼႃႇ။ ၸုမ်းသုၼ်းၵူၼ်းၼႆႉ ယူႇၵၢင်တၢင်၊ ၸုမ်းလဝ်ႈပီႇၼႆႉ ယူႇၵဵင်းၸိဝ်၊ ၸုမ်းၸူဝ်းသူဝ်းၼၼ်ႉ ယူႇႁူးတူဝ်ၼႃႇ။ ပေႃးဝႃႈ 58 85 ၼႆႉ မိူၼ်ႁိုဝ်ၼႆ မိူၼ်ၸူဝ်းသူဝ်းလီလီၶႃႈ။ ၸူဝ်းသူဝ်းၼႆႉ ပဵၼ်ၵူၼ်းႁူးတူဝ် ငဝ်ႈၸုမ်းမီးတီႈႁူးတူဝ်။ ၵူၼ်းဢၼ်ၸႂ်ႉတူဝ်ၼပ်ႉ 58 85 ၼႆႉ မိူၼ်ၸူဝ်းသူဝ်းလီလီၼႃႇ။ ၸူဝ်းသူဝ်းၼႆႉ မၼ်းပဵၼ်ၵူၼ်းလၵ်းလႅမ်ၼႃႇ ပဵၼ်ၵူၼ်းလၵ်းလႅမ် ပိၼ်ႈ ဢဝ်ၼႃႈႁဵတ်းလင် ဢဝ်လင်ႁဵတ်းၼႃႈ ဢဝ်သၢႆႉႁဵတ်းၶႂႃ ဢဝ်ၶႂႃႁဵတ်းသၢႆႉ ယွၵ်ႇသၢႆႉတီၶႂႃ ၼႃႇ ယွၵ်ႇတၢင်းတူၵ်း တီတၢင်းဢွၵ်ႇ ယွၵ်ႇတၢင်းႁွင်ႇ တီတၢင်းၸၢၼ်း ယွၵ်ႇၽၢႆႇ တီၽၢႆႇ ပိၼ်ႈၵႂႃႇပိၼ်ႈမႃး ပိၼ်ႈဢဝ်ၼႃႈပဵၼ်လင် ဢဝ်လင်ပဵၼ်ၼႃႈ ၼႃႇ။ ပေႃးဝႃႈ ဢၢႆႈၸွၵ်ႇၸၢင်ႈပႅတ်ႉၼႆၼႆႉ ယင်းပႆႇ လဵၼ်ႈလဵမ်ႈ ယင်းပႆႇၼမ်တၼ်း ၸူဝ်းသူဝ်းဢႃႉ ၸူဝ်းသူဝ်းၼႆႉ လဵမ်ႈ လွၵ်းလဵၼ်ႈမၼ်းၼႃႇ မီးပဵၼ်သႅၼ်လွၵ်းဢႃႉ။ ၵူၼ်းၸႂ်ႉ 58 85 ၼႆႉၵေႃႈ ပဵၼ်ၵူၼ်းလႅတ်းႁႃႉ လႅတ်းတၵ်ႉၵလႅတ်းၼႆႉ ယူႇတီႈၶဝ်မူတ်းဢႃႉ။ လွင်ႈလႅတ်း ပိူၼ်ႈႁွင်ႉဝႃႈ လိင်း 60 တူဝ်ၼႆႉ ယူႇတီႈၶဝ်မူတ်းဢႃႉၼႃႇ။ လွင်ႈလိင်း လိင်းလၢႆး လိင်းလွၵ်း လိင်းလွၵ်း လိင်းလႅၵ်ႈ လွၵ်းလိင်း သပ်ႉပထ ၵူႈမဵဝ်းၵူႈလွင်ႈၼႆႉ ယူႇတီႈၵူၼ်းၸႂ်ႉ 85 58 ၼႆႉၶႃႈ။ ၵူၼ်းၸႂ်ႉတူဝ်ၼပ်ႉ 58 85 ၼႆႉ လႅတ်းၼႃႇၶႃႈၼႃႇ။ ပေႃးပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၵေႃႈ ဢလူဝ်း လႅတ်းၼႃႇ ၶဝ်မေႃႁႃဢဝ်ငိုၼ်းၶဝ်ႈတူဝ်ၶဝ်ၼႃႇ မေႃႁႃငိုၼ်းၶဝ်ႈထွင်ႈၶဝ်ၼႃႇ မေႃႁႃငိုၼ်းႁႂ်ႈမီး ၶဝ်မေႃဝူၼ်ႉ မေႃႁဵတ်း မေႃသၢင်ႈ မေႃၶိုင် မေႃပွင် မေႃၵျၢမ်ႇ တွၼ်ႈတႃႇတေလႆႈငိုၼ်းမႃးၼၼ်ႉ ၶဝ်မေႃၼႃႇၶႃႈ။ ပေႃးပဵၼ်ၵူၼ်းႁႃငိုၼ်းၵေႃႈၼႃႇ ၵူၼ်းၸႂ်ႉတူဝ်ၼပ်ႉ 85 58 ၼႆႉ ပဵၼ်ၵူၼ်းဢၼ်ႁဵတ်းၵၢၼ်ပၢႆးမၢၵ်ႈမီး ၵၢင်ၶိုၼ်း ဢမ်ႇၼၼ်ၵေႃႈ ပၢႆးမၢၵ်ႈမီး သီမူၼ်ႇ သီ မၼ်းၸိုဝ်ႈသီၶၢဝ်ၼႃႇ သီလမ်ဢိတ်းၵေႃႈလႆႈၼေႃႈ ၶၢႆဢၼ်တီႈၽိတ်းပၵ်းပိူင် ၽိတ်းသိၼ်ထမ်း ၸိူဝ်းၼၼ်ႉၼႃႇ ၼႃႇ မၼ်းပၼ်ဢၵျူဝ်း။ ၵူၺ်းၵႃႈ လွင်ႈၽၢႆႇလၵ်းလႅမ်ၵေႃႈ သုတ်းယွတ်ႈဢႃႉၼႃႇ ထီႉၼိုင်ႈဢႃႉ ၵူၼ်းၸႂ်ႉ 58 85 ၼႆႉ လၵ်းလႅမ် လွင်ႈလိင်းလွၵ်း လိင်းလၢႆး ထီႉၼိုင်ႈဢႃႉ မၼ်းမီးၽႂ်ပဵင်းၶဝ်လႆႈ။ ၵူၼ်းၸႂ်ႉတူဝ်ၼပ်ႉ 58 85 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းမီးဝႆႉၽိပ်ႉလီ ပဵၼ်ၵူၼ်းဢၼ်ၵႂၢမ်းတႆးႁဝ်းတေဝႃႈႁိုဝ် ႁူႉၼႃႇ ၵႂၢမ်းတႆးႁဝ်းဝႃႈ လႅတ်းၼႃႇ ၼၼ်ႉၼႃႇၼေႃႈ လႅတ်းၼႃႇၼႆႉ ပဵၼ်ၵူၼ်းလႅတ်းၼႃႇ ပဵၼ်ၵူၼ်းလႅတ်း ပဵၼ်ၵူၼ်းၵႆႉ ပဵၼ်ၵူၼ်းၶတ်းၸႂ် ပဵၼ်ၵူၼ်းဢၼ်ႁဵတ်းသင်ၵေႃႈ လႅတ်းလိူဝ်ပိူၼ်ႈ ႁဵတ်းသင်ၵေႃႈ ၶႂ်ႈဝႃႈဝႆးလိူဝ်ပိူၼ်ႈၵေႃႈလႆႈၼေႃႈ။ ပဵၼ်ၵူၼ်းဢၼ်မီးတၢင်းၶတ်းၸႂ် တွၼ်ႈတႃႇတေလႆႈဢွင်ႇပေႉပိူၼ်ႈၵူႈတီႈတီႈ ၵႂႃႇႁဵတ်းၵၢၼ်သင်ၵေႃႈယဝ်ႉ မၼ်းဝူၼ်ႉတွၼ်ႈတႃႇဢွင်ႇပေႉပိူၼ်ႈၼႃႇ။ ၼႂ်းၸႂ်မၼ်းၵေႃႈမီးလွင်ႈဢွင်ႇပေႉပိူၼ်ႈ ယူႇၼိူဝ်ပိူၼ်ႈ ၶႂ်ႈလႆႈၶွင်ပိူၼ်ႈမႃးပဵၼ်ၶွင်မၼ်း။ ၵၢၼ်ငၢၼ်းၵေႃႈလီ ႁတ်းႁၢၼ်ၼႃႇ ၼႃႇ ၵၢၼ်ငၢၼ်းၵေႃႈႁတ်းႁၢၼ်ၼႃႇ ယဝ်ႉၵေႃႈမီး လွင်ႈႁတ်းႁၢၼ် လွင်ႈလႅတ်းသႅဝ်း လွင်ႈလၵ်းလႅမ် ယူႇၼႂ်းၵူၼ်းၵေႃႉၼႆႉမူတ်းဢႃႉ။ ယိူင်ႈသင်ၵေႃႈမိူၼ်ၼၼ်ၼႃႇ ပေႃးၶႂ်ႈယိူင်ႈသင်ၵေႃႈမိူၼ်ၼၼ် ပေႃးၵႂႃႇႁၼ်ၶူဝ်းႁႂ်ႈမဵဝ်းမဵဝ်း မဵဝ်းလႂ်မၼ်းၵျိူၵ်ႈမၼ်းယိူင်ႈၼႆၵေႃႈ ယိူင်ႈမိူၼ်ဢဝ်လီလီၼႃႇ ယိူင်ႈၸိူင်ႉႁိုဝ်ၵေႃႈမိူၼ်ၸိူင်ႉၼၼ်ၼႃႇ။ ယဝ်ႉၵေႃႈ ပေႃးဝႃႈမၼ်းႁဵတ်းသင်ၵေႃႈယဝ်ႉ ပိူၼ်ႈတႃႇတေႁဵတ်းၸွမ်းမၼ်းတႄႉယၢပ်ႇဢႃႈ မၼ်းပဵၼ်ၵူၼ်းလႅတ်းၼႃႇ။ ပေႃးမၼ်းႁဵတ်းၽိတ်းၼႆၵေႃႈ ပိူၼ်ႈတေႁႃတၢင်းၽိတ်းမၼ်းၵေႃႈဢမ်ႇလႆႈ ပေႃးဝႃႈလႅတ်းၼႃႇ လၵ်းလႅမ် လႅတ်းသႅဝ်း ဝွင်ႈဝႆး ၼႃႇ ပဵၼ်ၵူၼ်းၵေႃႉၼႆႉ ၵူၼ်းဢၼ်ၸႂ်ႉတူဝ်ၼပ်ႉ 85 58 ၼႆႉ မိူၼ်ၼင်ႇလုင်းႁဵင်ဢႃႈ ၵႂၢမ်းတႆးႁဝ်းဝႃႈလုင်းႁဵင်ၼႃႇ လုင်းႁဵင်ၼႆႉ ဢၼ်ဢႃႇၼႃႇယႂ်ႇႁႂ်ႈပိူၼ်ႈၼႆႉ ဢမ်ႇၼၢတ်ႈၶဝ်ယႂ်ႇၼႃႇ ၼႆႉ ၸဝ်ႈၾႃႉၶဝ် ၸဝ်ႈလုင်းႁဵင်ၶဝ်ၸိူဝ်းၼႆႉၼေႃႈ ပိူၼ်ႈတူၺ်းၼႃႈၶဝ်ၵေႃႈ တမ်ႈ ဢမ်ႇႁတ်းတူၺ်းဢႃႉၼႃႇ ဢႃႇၼႃႇယႂ်ႇၼႃႇ ဢမ်ႇၼၢတ်ႈယႂ်ႇၼႃႇ။ ၵူၼ်းၸႂ်ႉတူဝ်ၼပ်ႉ 5885 ၼႆႉ ပဵၼ်ၵူၼ်းလၵ်းလႅမ်ၶႃႈၼႃႇ။ ႁႂ်ႈပိူၼ်ႈဝႃႈ ဢမ်ႇတူၺ်းၼႃႈတႄႉ ဢမ်ႇၸႂ်ႈၵေႃႈ တူၺ်းလႆႈယူႇ။ ၵူၺ်းၵႃႈ ၶဝ်ပဵၼ်ၵူၼ်းလၵ်းလႅမ် ၼိူဝ်ပိူၼ်ႈၼႃႇ ၼိူဝ်ၵူၼ်း ယူႇၼိူဝ်ၵူၼ်း ယူႇၼိူဝ်ပၢႆးဝူၼ်ႉ ပၢႆးဝူၼ်ႉယူႇၼိူဝ်ပိူၼ်ႈ တၢင်းႁဵတ်းတၢင်းသၢင်ႈယူႇၼိူဝ်ပိူၼ်ႈ လွင်ႈဝႆးလွင်ႈလႅတ်း လွင်ႈလၵ်းလႅမ် ၸိူဝ်းၼႆႉယူႇၼိူဝ်ပိူၼ်ႈၼႃႇ။ လွၵ်းလိင်ႉ လိင်ႉလွၵ်း လွင်ႈ လွၵ်းလိင်ႉ လိင်ႉလွၵ်း လွၵ်းၽိၼ်ႉ ပိၼ်ႇဝၢႆႇ ၶၢႆႉလွၵ်းၶၢႆႉလႅၵ်းၼႆႉ ၶဝ်လႅတ်းၼႃႇၶႃႈ ၶဝ်ပႃးမႃးၼေႃႈ။ တူဝ်ၼပ်ႉ 5885 ၼႆႉၵေႃႈ ပဵၼ်ဢၼ်ဝႃႈလၵ်းလႅမ်ၼႃႇ။ ပေႃးပဵၼ်တၢင်းႁၵ်ႉၼႆၵေႃႈ ပေႃးၵေႃႉလႂ်ႁဵတ်းၸွမ်းၶေႃႈသင်ႇၶဝ် ၶဝ်ၵေႃႈႁၵ်ႉ။ ပေႃးၵေႃႉလႂ်ဢမ်ႇႁဵတ်းၸွမ်းၵႂၢမ်းသင်ႇၶဝ် ၶဝ်ၵေႃႈလႅၵ်ႈလၢႆႈငၢႆႈၼႃႇ ၼႃႇ ၵႂႃႇသိုဝ်ႈသိုဝ်ႈ။ ပေႃးလူင်းႁိူၼ်းဢဝ်တႄႉ မၼ်းမႃးၶိုၼ်းဢဝ်ၼၼ်ႉၼႃႇ။ ပေႃးဝႃႈတၢင်းႁၵ်ႉၼႆၵေႃႈ ၵႂႃႇသိုဝ်ႈသိုဝ်ႈ ဢမ်ႇလႆႈ။ တၢင်းႁႃငိုၼ်းၼႆၵေႃႈလႅတ်းၼႃႇ။ ပေႃးဝႃႈမၼ်းႁူႉဝႃႈ မဵဝ်းလႂ်လႆႈငိုၼ်းၼႆ ပေႃးမၼ်းၵႂႃႇႁဵတ်းၼႆ ပဵၼ်ၶွင်မၼ်းမူတ်းဢႃႉ ငိုၼ်းၶမ်း။ မၼ်းပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းဝႆး ပဵၼ်ၵူၼ်းႁတ်းႁၢၼ် ယူႇၼႂ်းၵူၼ်းၵေႃႉဢၼ်ၸႂ်ႉ 5885 ၼႆၶႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ။ ပေႃးၸိူၵ်ႈၵေႃႈၸႂ်ႉၶႃႈၼႃႇ။ ယွၼ်းသူးႁႂ်ႈယူႇလီမီးငိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။